မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈထီႉ 5 ပီ 2021 ၶႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ ပဵၼ်လွင်ႈၾႆးမႆႈၵၢတ်ႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ ၵၢတ်ႇတီႈၼႆႈၼႆႉၼႆၶႃႈၼႃႇ တေလႆႈဝႃႈပဵၼ်ၵၢတ်ႇတီႈဢၼ်မီးၸိုဝ်ႈသဵင်တီႈၼိုင်ႈၵေႃႈဝႃႈလႆႈၼႆၶႃႈဢေႃႈ။ ၵၢတ်ႇသူၺ်ႇပူဝ်းၼႆၶႃႈ မီးၸိုဝ်ႈသဵင် ယွၼ်ႉပိူဝ်ႈဝႃႈ ပိုၼ်ႉတီႈၼႆႉၼႆၵေႃႈ ႁဵတ်းဢွၵ်ႇလႄႈၶၢႆ သၼပ်ႉၶႃးၼႆၶႃႈၼႃႇ သၼပ်ႉၶႃးၼႆႉၼႆၶႃႈဢေႃႈ။ ၵူၼ်းတီႈၼႂ်းမိူင်းႁူမ်ႈတုမ် ပီႈၼွင်ႉမၢၼ်ႈဝႃႈ ပီႈၼွင်ႉတႆး ပီႈၼွင်ႉၸၢဝ်းၶိူဝ်းၼႆၵေႃႈ တေလႆႈၸႂ်သၼပ်ႉၶႃးတီႈၼႆႈ တေလႆႈဝႃႈပဵၼ်ပိုၼ်ႉတီႈ ဢၼ်မီးၸိုဝ်ႈသဵင် ဢၼ်ႁဵတ်းဢွၵ်ႇသၼပ်ႉၶႃးၼႆၶႃႈၼေႃႈ။ ၵၢတ်ႇသူၺ်ႇပူဝ်းၼႆႉၼႆၶႃႈ မီးဝႆႉတီႈၼႂ်းတိူင်းၸႄႈၵႅင်းၼႆၶႃႈဢေႃႈ။ ပဵၼ်မိူင်းတီႈဢၼ်လမ်ႇလွင်ႈၼႂ်းပိုၼ်းတီႈၼိုင်ႈၵေႃႈဝႃႈလႆႈၼႆၶႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2021 ၼၼ်ႉ လႆႈၵိူတ်ႇပိူင်ပဵၼ်ၾႆးမႆႈၵၢတ်ႇသူၺ်ႇပူဝ်းၼႆၶႃႈ။ ၵုၼ်ႇၵႃႉတၢင်းၶၢႆၼၼ်ႉ ထုၵ်ႇယႃႉမႆႈၵႂႃႇမူတ်းၼႆဢေႃႈ။ ပေႃးယဝ်ႉၵေႃႈ ႁၢၼ်ႉၵႃႉၶၢႆၼႆႉ ဢၼ်ယႃႉမႆႈၵႂႃႇၼႆႉ တေမီးယူႇမွၵ်ႈ 900 ႁၢၼ်ႉၼႆၶႃႈ။ မႆႈၵႂႃႇမူတ်းၼႆၶႃႈၼေႃႈ။ ယဵၼ်းပဵၼ်တဝ်ပဵၼ်ထၢၼ်ၵႂႃႇသဵင်ႈ ဝႃႈၸိူင်ႉၼႆၶႃႈဢေႃႈ။ ၾႆးၼႆႉၼႆ တႄႇမႆႈၸဵမ်မိူဝ်ႈတီ 3 ၶၢဝ်းယၢမ်းၵၢင်ၼႂ်ၸဝ်ႉ 3 မူင်းၼၼ်ႉၼႃႇၼေႃႈ။ ၵူႈၵေႃႉၶႃႈၼေႃႈ လၢႆလၢႆၵေႃႉၵေႃႈ ယုမ်ႇယမ်ဝႃႈ ၾႆးမႆႈၼႆႉ မၼ်းတေမီးၵူၼ်းၸုတ်ႇၼႆၶႃႈဝႃႈ။ ႁွင်ႈၵၢၼ်ၶၢဝ်ႇ လၢႆလၢႆၶၢဝ်ႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ပိုၼ်ၽၢဝ်ႇဝႃႈ ဢၼ်ပဵၼ်ၵႂႃႇၼႆႉ ပဵၼ်ႁွႆးမိုဝ်းၶွင်သိုၵ်းၼႃႇၼေႃႈ ႁွႆးမိုဝ်းသိုၵ်းမၢၼ်ႈ ႁဵတ်းၼႆ။ ၵူၺ်းၵႃႈဝႃႈ တႄႉႁႃႉ ဢမ်ႇတႄႉႁႃႉၼႆၼၼ်ႉတႄႉၵေႃႈ ဢမ်ႇပႆႇမီးသၢၵ်ႈသေႇလၵ်းထၢၼ် တီႈယိုၼ်ယၼ်ႁႂ်ႈဢွၵ်ႇမႃးပဵၼ်တၢင်းၵၢၼ်ၼင်ႇၵဝ်ႇၼႆၶႃႈဢေႃႈ။ ဢိင်ၼိူဝ်ၾႆးမႆႈၵႂႃႇမိူဝ်ႈဝႃးၼႆႉႁေၼႆ ၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈသုတ်းတႄႉၵေႃႈ ပဵၼ်ပေႃႈၵႃႉမႄႈၵႃႉၼၼ်ႉၼႃႇၼေႃႈ။ ပေႃႈၵႃႉမႄႈၵႃႉၼႆႉ ယၢပ်ႇၼိုင်ႈ ယဝ်ႉၵေႃႈ ယၢပ်ႇသွင်ၼႆၶႃႈၼႃႇ။ ၵေႃႈလႆႈလူႉသုမ်းၵႂႃႇ ႁၢၼ်ႉတၢင်းၶၢႆတူဝ်ၸဝ်ႈၵဝ်ႇ ၵုၼ်ႇၵႃႉတၢင်းၶၢႆၸိူဝ်းၼႆႉၵေႃႈ ယဵၼ်းၵႂႃႇယူႇၼႂ်းၾႆးမူတ်း ပဵၼ်ၾႆးၵႂႃႇမူတ်း ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ လႆႈပိုင်ႈဢိင်ဢဝ်မႃးတီႈ ဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈတၢင်းၾဵတ်ႉပုၵ်ႉၶႃႈၼေႃႈ ၾဵတ်ႉပုၵ်ႉၽဵတ်ႉ ၶုၼ်ပၼ်ႇၼူပ်ႉၼႆၶႃႈၼေႃႈ လႆႈတႅမ်ႈသပ်းၸႅင်ႈဝႆႉၼႆၶႃႈ။ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇ လၢႆလၢႆဢၼ်ၵေႃႈ တႅမ်ႈတၢင်ႇဝႆႉၼႆၶႃႈ။ လႆႈပိုင်ႈဢိင်သေ ဢဝ်မႃးလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ တီႈၼႂ်းမိူင်းႁူမ်ႈတုမ် ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ပေႃႈၵႃႉမႄႈၵႃႉၶဝ်ၵေႃႈ ႁူပ်ႉထူပ်းတၢင်းယၢပ်ႇၽိုတ်ႇလိူဝ်ႁႅင်းၶႃႈ။ တွၼ်ႈတႃႇတေၵႂႃႇသိုဝ်ႉၵုၼ်ႇႁေ မႃးဝႆႉတႃႇတေၶၢႆၼၼ်ႉ မၼ်းၵေႃႈယၢပ်ႇ ၵွပ်ႈပိူဝ်ႈဝႃႈ ငိုၼ်းၼႆႉမၼ်းၶမ်ဝႆႉ တီႈၼႂ်းယေးငိုၼ်း တီႈၼႂ်းပၢၼ်ႇၼၼ်ႉၼႃႇၼေႃႈ။ တွၼ်ႈတႃႇတေၵႂႃႇဢဝ်ငိုၼ်းၼႆၵေႃႈ မၼ်းၵေႃႈဢမ်ႇငၢႆႈ ၵေႃႈၸိူင်ႉႁိုဝ်ႁဝ်းၶႃႈႁၼ်ၶႃႈၼေႃႈ လႆႈပႂ်ႉၶိဝ်း လႆႈတေႃႇထႅဝ် ဢလူဝ်း ယၢဝ်းဝႃႈယၢဝ်း ၵူၼ်းၼႆႉၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းပဵၼ်ဝႆႉႁဵတ်းၼႆ လွင်ႈငိုၼ်းလွင်ႈတွင်းၼႆႉၵေႃႈ သွၼ်ႇဝႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ထိုင်ၶၼ်ႈတီႈယၢပ်ႇၽိုတ်ႇၼၼ်ႉၼႃႇ။ မိူဝ်ႈလဵဝ်ၼႆႉသမ်ႉ ၸွမ်းသႅင်ႇၸွမ်းလၢၼ်ႉၶႃႈၼႃႇ ၸွမ်းသႅင်ႇၸွမ်းလၢၼ်ႉ ၸွမ်းၵၢတ်ႇၸိူဝ်းၼႆႉၼႆၵေႃႈ ပိူၼ်ႈႁပ်ႉငိုၼ်းဢူၼ်း ပိူၼ်ႈတေဢဝ်ငိုၼ်းတႄႉတႄႉၵူၺ်း ပိူၼ်ႈတေဢဝ်ငိုၼ်းသူတ်းၵူၺ်းၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ငိုၼ်းဢူၼ်းငိုၼ်းႁၢင်ႈၼႆ ပိူၼ်ႈႁပ်ႉပဵၼ်ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပိူၼ်ႈၵေႃႈဢွၼ်ၵၼ်ၵႂႃႇတီႈပၢၼ်ႇတီႈယေးငိုၼ်းႁေ ပိူဝ်ႈတႃႇတေၵႂႃႇဢဝ်ငိုၼ်းသူတ်း ၵႂႃႇဢဝ်ငိုၼ်းႁဵတ်းၼၼ်ၼေႃႈ။ ၼိုင်ႈဝၼ်း ၼိုင်ႈဝၼ်းၼႆႉ ပိူၼ်ႈသမ်ႉထုၵ်ႇပၼ် ၵႃႈၼၼ်ႉၵႃႈၼႆႉၵူၺ်းၼႆၼႃႇ ပိူၼ်ႈပၼ်ထုၵ်ႇၼမ်ႁဵတ်းၼႆၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇၵၼ်ၼႆဢေႃႈ။ ဢၼ်ပဵၼ်ပေႃႈၵႃႉမႄႈၶၢႆၵေႃႈ ယိင်ႈၶႅၼ်းထူပ်းတၢင်းယၢပ်ႇ ၵွပ်ႈပိူဝ်ႈဝႃႈ သမ်ႉလူဝ်ႇၸႂ်ႉငိုၼ်းၼမ် ႁဵတ်းၼႆၼႃႇၼေႃႈ။ ပေႃးဝႃႈဢူၼ်းပၼ် ပိူၼ်ႈသမ်ႉဢဝ် လၢႆလၢႆတီႈၵေႃႈ ပိူၼ်ႈဢဝ်ယဝ်ႉၼႆၶႃႈၼႃႇ ငိုၼ်းဢူၼ်းၼႆႉ။ ၵွပ်ႈၼၼ်လႄႈ ပေႃးတေၵႂႃႇသိုဝ်ႉႁၢင်ႈၵေႃႈ တေလႆႈပဵၼ်ငိုၼ်းသူတ်း ငိုၼ်းတူဝ်ငိုၼ်းၵူၺ်း ၸိူင်ႉၼၼ်ၶႃႈဢေႃႈ။ ၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၼေႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ်ၶႃႈ မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၸိုင် တႅမ်ႈမႃးပၼ်လႆႈယူႇၶႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။